မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ ဝၼ်းၼႆႉ ဝၼ်းထီႉ 23 လိူၼ်ထူၼ်ႈ 8 2020 ၶႃႈ။ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းဢႃးတိတ်ႉၼႆႉၼေႃႈ ၶၢဝ်းယၢမ်း 10 မူင်း 11 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးယုမ်ႇ ထႅင်ႈပွၵ်ႈၼိုင်ႈ။ ၶမ်ႈၶိုၼ်းၼႆႉၵေႃႈ ၶၢဝ်ႇၸၢႆးယုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ ပီႈၼွင်ႉတႆးၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉၼေႃႈ တီႈဢၼ်ယူႇၼႂ်းမိူင်းၸိုင်ႈထႆး ယိုၼ်ႈယွၼ်းတွတ်ႇၶႅပ်းၵၢင်ၸႂ်လူင်ႈၼႃႈဝႆႉသေတႃႉၼႆႉၼေႃႈ သုၼ်ႇတႃႇလႆႈတွတ်ႇၶႅပ်းၵၢင်ၸႂ်ၼၼ်ႉ မီးဢေႇ ဝႃႈၼႆၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသွင် ၼမ်ႉထူမ်ႈၼႂ်းမိူင်းသၼ်လွႆၸိုင်ႈတႆးၶႃႈ လၢႆလၢႆဢွင်ႈတီႈလႄႈ လၢႆၸႄႈဝဵင်းၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈၼႆႉၼေႃႈ ဢဝ်ႁႅင်းသိုၵ်းတင်းၼမ်ၼႆႉၼေႃႈ ၶဝ်ႈတူင်ႉၼိုင်ၼႂ်းၼႃႈတီႈ ပျီႇတူႉၸိတ်ႉ ဝၢၼ်ႈပၢင်ႇ ဢေႃႈၶႃႈ။ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁဵင်ႇထႅင်ႈၵမ်းၼိုင်ႈ ပဵၼ်ဢၼ်ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ်ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ၵူႈၵေႃႉၶႃႈ။ ဢေႃႈၶႃႈ ဢဝ်ၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉၼေႃႈ တီႈယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ယိုၼ်ႈယွၼ်းတွတ်ႇၶႅပ်းၵၢင်ၸႂ်လူင်ႈၼႃႈဝႆႉသေတႃႉ သုၼ်ႇတႃႇလႆႈတွတ်ႇၶႅပ်းၵၢင်ၸႂ်ၼၼ်ႉ မီးဢေႇ ဝႃႈၼႆ။ ႁႅင်းၵၢၼ်ယၢၼ်မိူင်းတႆး ၸိူဝ်းႁဵတ်းၵၢၼ်ယူႇတီႈၼႂ်းမိူင်းၸိုင်ႈထႆးၼႆႉၼေႃႈ တၢင်ႇယိုၼ်ႈယွၼ်းပႅပ်ႇၽွမ်ႉ ပိူင် 15 ယွၼ်းတွတ်ႇၶႅပ်းၵၢင်ၸႂ်လူင်ႈၼႃႈ တွၼ်ႈတႃႇပၢင်လိူၵ်ႈတင်ႈ 2020 ဝႆႉသေတႃႉ သုၼ်ႇတႃႇလႆႈတွတ်ႇၶႅပ်းၵၢင်ၸႂ် ဢေႇၼႃႇ ဝႃႈၼႆ။ ၵၢင်လိူၼ်ၵျူႇလၢႆႇ တေႃႇထိုင်ႁူဝ်လိူၼ်ဢေႃးၵၢတ်ႉ ႁႅင်းၵၢၼ်ယၢၼ်မိူင်းဢႃႉ ၸိူဝ်းယူႇဝႆႉၼႂ်းမိူင်းၸိုင်ႈထႆးဢႃႉ ယိုၼ်ႈယွၼ်း တွတ်ႇၶႅပ်းၵၢင်ၸႂ်လူင်ႈၼႃႈ ႁူဝ်ၵူၼ်းမီးယူႇ 20,000 ပၢႆဢႃႉ ၼၼ်ႉၼၼ်ႉ မီးပီႈၼွင်ႉတႆးၶႃႈ ပႃးမွၵ်ႈ 1,500 ၵေႃႉၵူၺ်းဢႃႉ ၸိူဝ်းၽၢတ်ႇဝၢၼ်ႈယၢၼ်မိူင်းဢႃႉ ယိုၼ်ႈယွၼ်းတႃႇတွတ်ႇၶႅပ်းၵၢင်ၸႂ်လူင်ႈၼႃႈဝႆႉသေတႃႉ ပေႃးတီႈဝၢၼ်ႈၵိူတ်ႇမိူင်းၼွၼ်းၼၼ်ႉၼႃႇ ပေႃးသဵၼ်ႈမၢႆၸိုဝ်ႈသဵင်ဢမ်ႇပႃးၸိုင်ဢႃႉ တိုၼ်းတေဢမ်ႇၸၢင်ႈလႆႈတွတ်ႇ တႃႇတေလႆႈတွတ်ႇ ပေႃးဢမ်ႇယိုၼ်ႈပႃးဝႃႈ ပႅပ်ႇၽွမ်ႉပိူင်သၢမ်ၸွမ်းဢႃႉ ၽွမ်ႉၼႆႉ တုၵ်းယွၼ်းႁႂ်ႈဢွၵ်ႇပၼ်ၶိုၼ်းၸိုဝ်ႈသဵင် တႃႇလႆႈတွတ်ႇၶႅပ်းၵၢင်ၸႂ်။ ၽူႈမီးပုၼ်ႈၽွၼ်းတီႈလုမ်းတၢင်မၢၼ်ႈ ဝဵင်းၵဵင်းမႂ်ႇ လၢတ်ႈဝႃႈ တီႈၼႆႈယိုၼ်ႈတႃႇတွတ်ႇၶႅပ်းၵၢင်ၸႂ်လူင်ႈၼႃႈဝႆႉသေတႃႉ ပေႃးတီႈဝၢၼ်ႈၶဝ်ဢမ်ႇပႃးၸိုဝ်ႈၶဝ်ၼႂ်းသၢႆမၢႆ ၵူၼ်းတွတ်ႇၶႅပ်းၼႆဢႃႉ ဢၼ်ယိုၼ်ႈဝႆႉတီႈၼႆႈၵေႃႈ ဢမ်ႇတူဝ်ႈသင်ဢႃႉ တီႈဝၢၼ်ႈၵေႃႈ ပေႃးဢမ်ႇပႃးၸိုဝ်ႈၶဝ် ဢမ်ႇပႃးၸိုဝ်ႈၸဝ်ႈၵဝ်ႇမႃး တေလႆႈယိုၼ်ႈ ပႅပ်ႇပိူင်သၢမ်သေ ႁႂ်ႈထတ်းသေဢွၵ်ႇပၼ်ၸိုဝ်ႈတႃႇတွတ်ႇၶႅပ်းၵၢင်ၸႂ် တႃႇႁႅင်းၵၢၼ် ၼိုင်ႈၵေႃႉ တႃႇလႆႈတွတ်ႇၶႅပ်းၵၢင်ၸႂ်ၼၼ်ႉ ပေႃးဢမ်ႇယိုၼ်ႈပႃးပႅပ်ႇၽွမ်ႉပိူင်သၢမ်တႄႉ သုၼ်ႇတႃႇတွတ်ႇၶႅပ်းၵၢင်ၸႂ်တႄႉ တေယၢပ်ႇ ဝႃႈၼႆ။ မိူဝ်ႈႁၢင်လိူၼ်ၵျူႇလၢႆႇလႄႈ ႁူဝ်လိူၼ်ဢေႃးၵၢတ်ႉၼႆႉ ယူႇတီႈတူဝ်တႅၼ်းလၢႆမူႇလၢႆၸုမ်း ၼႂ်းၵဵင်းမႂ်ႇ ႁူမ်ႈၵၼ်တူင်ႉၼိုင် ပိုတ်ႇႁပ်ႉၸွႆႈထႅမ် ပႅပ်ႇၽွမ်ႉပိူင် 15 တီႈဝတ်ႉပႃႇပဝ်ႇ ဝဵင်းၵဵင်းမႂ်ႇ ယဝ်ႉၵေႃႈ ၸႅၵ်ႇၸုမ်းၵၼ်သေ လူင်းပိုၼ်ႉတီႈ တင်းၸႄႈဝဵင်းလမ်းပုၼ်း၊ လွႆလေႃႇ၊ ႁၢင်လူင်၊ သရၽီး၊ သၼ်သၢႆးလႄႈ သၼ်ၵမ်ႇၽႅင် ၸိူဝ်းၼႆႉ။ ၶူးသၢႆလိူၼ်ၶမ်း ၽၢႆႇပၢႆးပိင်ႇၺႃႇ ႁႅင်းၵၢၼ်ယၢၼ်မိူင်း ဢၼ်လူင်းၸွႆႈထႅမ် ပႅပ်ႇၽွမ်ႉပိူင် 15 တီႈၵဵင်းမႂ်ႇၼၼ်ႉဝႃႈ ႁူဝ်လိူၼ်ဢေႃးၵၢတ်ႉၼႆႉ ယူႇတီႈၸုမ်းၸွႆႈထႅမ် တီႈၵဵင်းမႂ်ႇႁဝ်းၶႃႈ ၸႂ်ႉၶၢဝ်းယၢမ်း 2 ဝၼ်းသေ ထႅမ်ပႃးပႅပ်ႇၽွမ်ႉပိူင်သၢမ် ယိုၼ်ႈၸွမ်းထႅင်ႈ တီႈလုမ်းၽွင်းတၢင်ၵဵင်းမႂ်ႇ တႃႇႁူဝ်ၵူၼ်း 700 ပၢႆ။ ပႅပ်ႇၽွမ်ႉပိူင် 15 ၵေႃႈ တၢင်ႇယိုၼ်ႈယွၼ်းဝႆႉ ယွၼ်ႉဝႃႈၵူဝ် သဵၼ်ႈၸိုဝ်ႈႁႅင်းၵၢၼ်ႁဝ်းၶႃႈ ဢမ်ႇပႃး တူၵ်းႁၢႆဝႆႉ ၼင်ႇႁိုဝ်ႁႅင်းၵၢၼ်ႁဝ်း ပေႃးတေ ဢမ်ႇလူတ်းသုၼ်ႇတွတ်ႈၶႅပ်းၵၢင်ၸႂ် လႄႈ ဢမ်ႇလႆႈယၢပ်ႇထႅင်ႈလၢႆပွၵ်ႈၼၼ်ႉ ႁဝ်းၶႃႈ တၢင်ႇယိုၼ်ႈပႃး ပႅပ်ႇၽွမ်ႉပိူင်သၢမ် ၸွမ်းၵမ်းလဵဝ်ၶႃႈယဝ်ႉ ဝႃႈၼႆ။ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်ၼႃႇ မိူင်းၸိုင်ႈထႆးပွတ်းၼိူဝ် မိူၼ်ၼင်ႇ ၵဵင်းမႂ်ႇ၊ လမ်းပုၼ်း၊ လမ်းပၢင်း၊ ဢုတ်ႉတရတိတ်ႉ၊ ၽယဝ်း၊ ၼၢၼ်ႈ၊ ၽႄႈ၊ ၵဵင်းႁၢႆး လႄႈ မႄႈႁွင်ႈသွၼ် ၸိူဝ်းၼႆႉ ၸိူဝ်းတၢင်ႇယွၼ်းပႅပ်ႇၽွမ်ႉပိူင် 15 ၼၼ်ႉ တင်းမူတ်းမီးၵႂႃႇ 1524 ၵေႃႉ ယူႇတီႈလုမ်းၽွင်းတၢင်မၢၼ်ႈ တီႈၵဵင်းမႂ်ႇ ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ယူႇတီႈလုမ်းတၢင်မၢၼ်ႈမိူင်းၵွၵ်ႇ ပိုၼ်ၽၢဝ်ႇႁူမ်ႈၵၼ်တႄႉဝႃႈ ၵူၼ်းယိုၼ်ႈယွၼ်း တွတ်ႈၶႅပ်းၵၢင်ၸႂ် မီး 20000 ပၢႆ ႁူဝ်ၵူၼ်းမိူင်းမၢၼ်ႈ ဢၼ်ႁွတ်ႈမိူင်းထႆးတႄႉ ၽၢႆႇႁႅင်းၵၢၼ်ပိုၼ်ၽၢဝ်ႇဝႃႈ မီးလၢၼ်ႉပၢႆ ဝႃႈၼႆ။ ပၢင်လိူၵ်ႈတင်ႈၵူႈလွင်ႈလွင်ႈ ပတ်းပိုၼ်ႉမိူင်းႁူမ်ႈတုမ် ပီ 2020 ၼႆႉ တေၸတ်းႁဵတ်းၼႂ်းဝၼ်းထီႉ 8 လိူၼ်ထူၼ်ႈ 11 2020 တူၵ်းမႅၼ်ႈဝၼ်းဢႃးတိတ်ႉ လိူၼ်ထူၼ်ႈ 11 လိူၼ်လွင်ႈ 8 ၶမ်ႈ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈၼႆႉၼေႃႈ တီႈဢၼ်မႃးႁဵတ်းၵၢၼ် ယူႇၼႂ်းမိူင်းၸိုင်ႈထႆး တင်းသဵင်ႈတင်းမူတ်းၼႆႉၼေႃႈ မႃးပဵၼ်ပီႈၼွင်ႉတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်း တီႈယူႇၼႂ်းမိူင်းႁူမ်ႈတုမ်ၼႆႉၼေႃႈ ၵေႃႈမီးယူႇ လၢၼ်ႉပၢႆၼႆႉၼေႃႈ။ ၵူၺ်းၵႃႈ တီႈဢၼ်မႃးတၢင်ႇယွၼ်းၼႆႉၼေႃႈ တႃႇတေတွတ်ႈၶႅပ်းၵၢင်ၸႂ်လူင်ႈၼႃႈၼၼ်ႉ မီး 20000 ပၢႆၵူၺ်း ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ဢေႇတႄႉတႄႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ ၵေႃႈမီးတၢင်းယၢပ်ႇၽိုတ်ႇယူႇ မိူၼ်ၵၼ်ၼႆႉၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပီႈၼွင်ႉတႆးၶႃႈ မၢင်ၵေႃႉၵေႃႈ တေယူႇၵႆ ၸိူဝ်းၼႆႉၵေႃႈမီးၶႃႈ။ မၢင်ၵေႃႉၵေႃႈ တေဢမ်ႇမီးၶၢဝ်းယၢမ်း ၵေႃႈပဵၼ်လႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ လႆႈထူပ်းတၢင်းယၢပ်ႇၽိုတ်ႇ လၢႆၸိူဝ်ႉလၢႆလွင်ႈလၢႆမဵဝ်းတႄႉတႄႉၼႆႉၼေႃႈ။ သင်ဝႃႈႁဝ်းၶႃႈ ၵႂႃႇယိုၼ်ႈပႅပ်ႇၽွမ်ႉဝႆႉ တီႈလုမ်းၽွင်းတၢင်မၢၼ်ႈယဝ်ႉသေတႃႉၼႆႉၼေႃႈ သင်ဝႃႈ တီႈဝၢၼ်ႈၵိူတ်ႇမိူင်းၼွၼ်းႁဝ်းၶႃႈ မိူင်းသၼ်လွႆၸိုင်ႈတႆးၼၼ်ႉၼႆႉၼေႃႈ ႁဝ်းၶႃႈမီးၸိုဝ်ႈတႃႇတေတွတ်ႈၶႅပ်းၵၢင်ၸႂ် တီႈဝၢၼ်ႈၵိူတ်ႇမိူင်းၼွၼ်းလႄႈ တီႈဝၢၼ်ႈႁဝ်းၶႃႈယူႇၼၼ်ႉၼႆႉၼေႃႈ ႁဝ်းၶႃႈၵႂႃႇယိုၼ်ႈဝႆႉတီႈလုမ်းၽွင်းတၢင်မၢၼ်ႈသေတႃႉၼႆၵေႃႈ တိုၼ်းတေဢမ်ႇမီးသုၼ်ႇတွတ်ႈၶႅပ်းၵၢင်ၸႂ်လႆႈၼႆႉၼေႃႈ။ လုမ်းၽွင်းတၢင်မၢၼ်ႈ တီႈဝဵင်းၵဵင်းမႂ်ႇ ၸိုင်ႈထႆး ၵေႃႈလၢတ်ႈၼႄၼင်ႇၼႆၼႆႉၼေႃႈ။ ႁဝ်းၶႃႈၵႂႃႇယိုၼ်ႈပႅပ်ႇၽွမ်ႉ တီႈလုမ်းၽွင်းတၢင်မၢၼ်ႈ တီႈဢမ်ႇဝႃႈတေပဵၼ် ၵဵင်းမႂ်ႇ ၵုင်းထဵပ်ႈ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ သင်ဝႃႈ တီႈဝၢၼ်ႈၵိူတ်ႇမိူင်းၼွၼ်း ႁဝ်းၶႃႈၼၼ်ႉၼႆႉၼေႃႈ မိူင်းသၼ်လွႆၸိုင်ႈတႆးၼၼ်ႉၼႆႉၼေႃႈ ဢမ်ႇပႃးၸိုဝ်ႈႁဝ်းၶႃႈ တႃႇတေတွတ်ႈၶႅပ်းၵၢင်ၸႂ် ပေႃးၼႆၸိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်ၵႂႃႇယိုၼ်ႈယွၼ်း တႃႇတေတွတ်ႈၶႅပ်းၵၢင်ၸႂ် လူင်ႈၼႃႈၼၼ်ႉၵေႃႈ ဢမ်ႇထူဝ်းသင်လႄႈ တေဢမ်ႇလႆႈတွတ်ႈၶႅပ်းၵၢင်ၸႂ် လူင်ႈၼႃႈ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇ လၢႆၸိူဝ်ႉလၢႆလွင်ႈလၢႆမဵဝ်းတႄႉတႄႉၼႆႉၼေႃႈ ပီႈၼွင်ႉတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၼေႃႈ တႃႇတေတွတ်ႈၶႅပ်းၵၢင်ၸႂ် ၼႂ်းပီ 2020 ၼႆႉၵေႃႈ ဢမ်ႇငၢႆႈၼႆႉၼေႃႈ ပီႈၼွင်ႉတႆးၶႃႈ။ ၸိူဝ်းဢၼ်မႃးလႆႈဝတ်းထႆးၵေႃႈလီၼႆႉၼေႃႈ လႆႈဝတ်း 10 ပီ ၸႃႉၵႂႃႇၸိူဝ်းၼႆႉၵေႃႈ ဢမ်ႇမီးသုၼ်ႇတႃႇတေတွတ်ႈၶႅပ်းၵၢင်ၸႂ်ၼႆႉၼေႃႈ ၵွပ်ႈဝႃႈ ဢမ်ႇမီးပၢတ်ႉသပွတ်ႉၼႆႉၼေႃႈ ပီႈၼွင်ႉတႆးၶႃႈ။ တီႈဢၼ်တေတွတ်ႈၶႅပ်းၵၢင်ၸႂ်လႆႈၼၼ်ႉၵေႃႈ တေလႆႈမီးပၢတ်ႉသပွတ်ႉ ယဝ်ႉၵေႃႈ ဝႂ်ၵပ်းတူဝ် ႁိုဝ်ဝႃႈ မၢတ်ႈၽွင်ႇတိၼ်ႇၼႆႉၼေႃႈ ယဝ်ႉၵေႃႈ ဝႂ်ထပဵၼ်းဝၢၼ်ႈ ႁိုဝ်ဝႃႈ ဢိင်ထွင်ႇၸူႉၸယႃးၼႆႉၼေႃႈ ပဵၼ်ဝႆႉၸိူင်ႉၼႆၶႃႈ။ သင်ဝႃႈဢမ်ႇမီးပၢတ်ႉသပွတ်ႉ ယဝ်ႉၵေႃႈ ဝႂ်ၵပ်းတူဝ် မၢတ်ႈၽွင်ႇတိၼ်ႇၼႆႉၼေႃႈ ယဝ်ႉၵေႃႈ ဝႂ်ထပဵၼ်းဝၢၼ်ႈ ဢိင်ထွင်ႇၸူႉၸယႃးၼႆႉၵေႃႈ တေဢမ်ႇတွတ်ႈၶႅပ်းၵၢင်ၸႂ်လႆႈ ၼႂ်းပၢင်လိူၵ်ႈတင်ႈ 2020 ၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ လႆႈထူပ်းတၢင်းယၢပ်ႇၽိုတ်ႇ တွၼ်ႈတႃႇတေၼႆႉၼေႃႈ တွတ်ႈၶႅပ်းၵၢင်ၸႂ် ၼႂ်းပၢင်လိူၵ်ႈတင်ႈ 2020 ၼႆႉ တင်းၼမ်ၶႃႈ ပီႈၼွင်ႉတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၼေႃႈ။ ၵူၺ်းၵႃႈ တီႈပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးတႄႉၵေႃႈ ဝူၼ်ႉဝႃႈ ဢမ်ႇမီးလွင်ႈတၢင်းယၢပ်ႇၽိုတ်ႇသင်ၼေႃႈ ၵွပ်ႈဝႃႈပဵၼ် ဝၢၼ်ႈၵိူတ်ႇမိူင်းၼွၼ်းႁဝ်းၶႃႈၼႆႉၼေႃႈ တေတွတ်ႈၶႅပ်းၵၢင်ၸႂ် မိူဝ်ႈလႂ်ဝၼ်းလႂ်ၼႆႉၵေႃႈ ဢမ်ႇယၢပ်ႇၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ။ သိုပ်ႇသေၼႆႉ မႃးတူၺ်းတႄႉ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ သိုၵ်းမၢၼ်ႈ ဢဝ်ႁႅင်းသိုၵ်းတင်းၼမ် ၶဝ်ႈတူင်ႉၼိုင် ၼႂ်းၼႃႈတီႈ ပျီႇတူႉၸိတ်ႉဝၢၼ်ႈပၢင်ႇ။ မိူဝ်ႈဝႃး ဝၼ်းထီႉ 22 လိူၼ်ထူၼ်ႈ 8 2020 ၶႃႈ ၶၢဝ်းယၢမ်းၵၢင်ဝၼ်းၼၼ်ႉၼႃႇ သိုၵ်းမၢၼ်ႈ ဢမ်ႇႁူႉမၢႆတပ်ႉ ဢဝ်ႁႅင်းသိုၵ်းတင်းၼမ်သေ ၶဝ်ႈၵႂႃႇတူင်ႉၼိုင် ၼႂ်းၼႃႈတီႈ ပူဝ်ႇမူၼ်းၼေႃႈ ၸုမ်းပျီႇတူႉၸိတ်ႉဝၢၼ်ႈပၢင်ႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ဢၼ်ပဵၼ်ၵူၼ်းမိူင်း ၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ တီႈဝဵင်းတၢင်ႉယၢၼ်းၼႃႇ ၼမ်ႉႁူးၶၢၼ် ပၢင်ႇယွင်ႇ ၽၵ်းႁီႉ ၶူဝ်လွင်းႁွင်ႇ ၶူဝ်လွင်းၸၢၼ်းၼႃႇ ၼႂ်းၼႃႈတီႈၸိူဝ်းၼႆႉ လႆႈႁၼ်သိုၵ်းမၢၼ်ႈၶဝ် ၶဝ်ႈမႃးတူင်ႉၼိုင် ႁႅင်းသိုၵ်းတေမီးမွၵ်ႈ 300 ပၢႆ ၼႂ်းၼႃႈတီႈၸိူဝ်းၼႆႉ ပဵၼ်ၼႃႈတီႈပူဝ်ႇမူၼ်း ပျီႇတူႉၸိတ်ႉဝၢၼ်ႈပၢင်ႇၼႆၶႃႈ။ ဢေႃႈ ၵူႈပွၵ်ႈတႄႉ ဢမ်ႇႁၼ်သိုၵ်းမၢၼ်ႈၶဝ် ၶဝ်ႈမႃးတူင်ႉၼိုင် ဝႃႈၼႆ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ လွႆၸေး ႁူဝ်မၢင်း ၼႂ်းၼႃႈတီႈ SSPP ဢူမ်မူႉ ၼႂ်းၼႃႈတီႈၸိူဝ်းၼႆႉ မိူဝ်ႈလဵဝ်ၼႆႉ လႆႈႁူႉဝႃႈ သိုၵ်းမၢၼ်ႈၶဝ် တူင်ႉၼိုင်ၼမ်ဝႆႉဢေႃႈ ဝႃႈၼႆ။ ၵမ်းလိုၼ်းတႄႉ မီးလွင်ႈဢၼ်သိုၵ်းမၢၼ်ႈ ပႂ်ႉၵူတ်ႇထတ်းၵူၼ်းမိူင်းလႄႈ လူတ်ႉၵႃးၵႂႃႇမႃး ၽၢၵ်ႇၼႄဢိတ်းၼိုင်ႈ။ ၼႂ်းဝူင်ႈဝၢင်းၼႆႉ သိုၵ်းမၢၼ်ႈ ဢၼ်မီးဝႆႉတီႈဝၢၼ်ႈၸဵင်း ၸႄႈဝဵင်းမိူင်းၼွင် ပႂ်ႉၵူတ်ႇထတ်းၵူၼ်းမိူင်းလႄႈ လူတ်ႉၵႃးဢၼ်လတ်းၽၢၼ်ႇၵႂႃႇမႃး တီႈႁိမ်းမူၺ်ႇတေႃႇ ဝၢၼ်ႈၸဵင်း ၼိူဝ်သဵၼ်ႈတၢင်းလူင် လၢႆးၶႃႈ မိူင်းၼွင်ၼႆယဝ်ႉ။ လႆႈႁူႉၸွမ်း ငဝ်းလၢႆး ၼႂ်းဝၼ်းမိူဝ်ႈၼႆႉ မီးၸိူင်ႉၼင်ႇၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်ဢဝ်တီႈၶၢဝ်ႇ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈ ၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးၶႃႈ တင်းၼမ်ယဝ်ႉၵေႃႈ တင်းလၢႆၼႆႉၼေႃႈ။ ၶၢဝ်းယၢမ်း တေထိုင်ပၢင်လိူၵ်ႈတင်ႈမႃးလၢႆလၢႆၼႆႉၼေႃႈ သိုၵ်းမၢၼ်ႈၵေႃႈ ႁဵတ်းၵူႈလၢႆးလၢႆး ၵူႈပၢႆးပၢႆးၼႆႉၼေႃႈ ၼင်ႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ပေႃးတေဢမ်ႇၸၢင်ႈဢွၵ်ႇမႃး တွတ်ႈၶႅပ်းၵၢင်ၸႂ်ပၼ် ပႃႇတီႇတႆးၶႃႈ တဵမ်ထူၼ်ႈလႆႈၼၼ်ႉၼႆႉၼေႃႈ သိုၵ်းမၢၼ်ႈၼႆႉၵေႃႈ တေႁႃလွၵ်းလၢႆး တႃႇတေႁႄႉႁၢမ်ႈလႄႈ ၶတ်းၶႂၢင် ႁဵတ်းၵူႈလၢႆးလၢႆး ၵူႈပၢႆးပၢႆးၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တေၵႂႃႇလႂ်မႃးလႂ်ၼႆႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇဝႆႉ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ် ၵူတ်ႇထတ်း ၸွမ်းၵဵတ်ႉၸွမ်းလၢၼ်ႇ ႁၢဝ်ႈႁႅင်းဝႆႉ ဝၼ်းမိူဝ်ႈၼႆႉၼႆႉၼေႃႈ။ မိူၼ်ၼင်ႇတီႈဝဵင်းလၢႆးၶႃႈၵေႃႈလီ ၵူႈတီႈၵူႈတၢင်းၼႆႉၼေႃႈ ၵေႃႈ သိုၵ်းမၢၼ်ႈၶဝ် ဢမ်ႇယၢမ်ႈၵူတ်ႇထတ်း ၵေႃႈ ဝၼ်းမိူဝ်ႈၼႆႉၵေႃႈ မႃးၵူတ်ႇထတ်းဝႆႉ ႁၢဝ်ႈႁႅင်းၼႆႉၼေႃႈ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၼႆႉၼေႃႈ ဝႃႈတေပဵၼ် ၸိုင်ႈတႆးပွတ်းႁွင်ႇ ဝဵင်းမူႇၸေႊ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈတေၶဝ်ႈၵႂႃႇၼႂ်းၵူႈၼႂ်းဝဵင်းၼႆႉၼေႃႈ ၵေႃႈသိုဝ်ႉ ၶွင်ၵိၼ်ၶွင်ယမ်ႉၼႆႉၼေႃႈ ဝႃႈတေပဵၼ် ၵူႈၸိူဝ်ႉၵူႈလွင်ႈၼႆႉၼေႃႈ ပီႈၼွင်ႉတႆးၶႃႈၼႆႉၵေႃႈ တေလႆႈၵႂႃႇသိုဝ်ႉ ၼႂ်းၵူႈၼႂ်းဝဵင်း ပဵၼ်ဝႆႉၸိူင်ႉၼႆၶႃႈ။ ပီႈၼွင်ႉတႆးၶႃႈ တီႈယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉၼေႃႈ ႁူႉတေလႆႈၶဝ်ႈ ၵႂႃႇသိုဝ်ႉၶွင်ၵိၼ်ၶွင်ယမ်ႉ တီႈၼႂ်းၵူႈၼႂ်းဝဵင်း ဢမ်ႇဝႃႈတေပဵၼ် ပီႈၼွင်ႉတႆးၶႃႈ တေပဵၼ်ၵူၼ်းၵႃႉၵူၼ်းၶၢႆၵေႃႈလီၼႆႉၼေႃႈ ၵူၼ်းၵႂႃႇတႃႈၵႂႃႇတၢင်းၵေႃႈလီၶႃႈ။ ဢၼ်ၼႆႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်ဢမ်ႇႁူႉၵႂၢမ်းမၢၼ်ႈ ၸိူဝ်းၼႆႉၶႃႈ တီႈဢၼ်ဢမ်ႇမေႃၵႂၢမ်းမၢၼ်ႈ ဢမ်ႇႁူႉၵႂၢမ်းမၢၼ်ႈၼႆႉၼေႃႈ ၵႂၢမ်းၵေႃႈဢမ်ႇပွင်ႇၵၼ်ၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈ ပၢင်လိူၵ်ႈတင်ႈ 2020 ၼႆႉၼႆႉၼေႃႈ ပီႈၼွင်ႉတႆးၶႃႈ တေသိုပ်ႇပၼ်ႁႅင်းပႃႇတီႇမၢၼ်ႈ ၵႂႃႇထႅင်ႈယူႇၶႃႈႁႃႉၼႆႉၼေႃႈ။ တေႁႂ်ႈသိုၵ်းမၢၼ်ႈ ၵုမ်းထိင်းလႄႈ ဢုပ်ႉပိူင်ႇဝၢၼ်ႈမိူင်း သၼ်လွႆၸိုင်ႈတႆးၶႃႈ ၵႂႃႇထႅင်ႈပီယၢဝ်း ၶၢဝ်းႁိုင်ယူႇႁႃႉၼႆႉၼေႃႈ။ ၵွပ်ႈဝႃႈ ပီႈၼွင်ႉတႆးၶႃႈၼႆႉၵေႃႈ တေလႆႈႁူႉလႆႈႁၼ် လၢႆးႁဵတ်းလၢႆးသၢင်ႈ လူင်ပွင်ၸိုင်ႈမၢၼ်ႈလႄႈ သိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ သင်ပီႈၼွင်ႉတႆးၶႃႈ ပၼ်ႁႅင်းၶဝ်ထႅင်ႈၼႆၵေႃႈ တေသိုပ်ႇဢုပ်ႉပိူင်ႇဝၢၼ်ႈမိူင်းႁဝ်းၶႃႈ ၵႂႃႇထႅင်ႈ ပီယၢဝ်းၶၢဝ်းႁိုင်တႄႉတႄႉၼႆႉၼေႃႈ။ သင်ပီႈၼွင်ႉတႆးၶႃႈ တိုၵ်းပၼ်ႁႅင်းယူႇထႅင်ႈၼႆႉၼေႃႈ ပၢင်လိူၵ်ႈတင်ႈ 2020 ၼႆႉၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၶဝ် လၢႆးႁဵတ်းလၢႆးသၢင်ႈ ဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈၶဝ်ႈမႃးဢိူမ်ႈၸမ် ဢမ်ႇဝႃႈတေပဵၼ် ၼႂ်းၼႃႈတီႈၶွင်တပ်ႉသိုၵ်းၸိုင်ႈတႆး SSPP ၼႆႉၼေႃႈ ဝႃႈတေပဵၼ်တပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆး RCSS ၵေႃႈလီၶႃႈ ဝႃႈတေပဵၼ်ၶၢဝ်ႇ သိုၵ်းမၢၼ်ႈၼႆႉၼေႃႈ ၶဝ်ႈမႃးတူင်ႉၼိုင် ၼႂ်းၼႃႈတီႈပျီႇတူႉၸိတ်ႉဝၢၼ်ႈပၢင်ႇၸိူဝ်းၼႆႉၼႆႉၼေႃႈ။ ဢၼ်ၼႆႉၶႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ် ၽိူမ်ႉထႅမ်ႁႅင်းသိုၵ်းၶဝ်ႈမႃးတင်းၼမ် ယဝ်ႉၵေႃႈ တင်းလၢႆတႄႉတႄႉၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၵႂႃႇၵူႈတီႈၵူႈတၢင်း ၵူႈဝၢၼ်ႈၵူႈဝဵင်း ၵေႃႈဝႃႈလႆႈၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ မိူၼ်ၼင်ႇသိုၵ်းမၢၼ်ႈၶဝ်ႈမႃးတူင်ႉၼိုင် ၼႂ်းၼႃႈတီႈပျီႇတူႉၸိတ်ႉဝၢၼ်ႈပၢင်ႇၼႆႉၼႆႉၼေႃႈ ဢမ်ႇႁူႉဝႃႈ သိုၵ်းမၢၼ်ႈၶဝ် တေမီးၽႅၼ်ၵၢၼ်ၸိူင်ႉႁိုဝ်ၼႆႉၼေႃႈ သိုၵ်းမၢၼ်ႈၶဝ် တေၶႂ်ႈမႃးႁုပ်ႈသိမ်း ပျီႇတူႉၸိတ်ႉဝၢၼ်ႈပၢင်ႇႁႃႉၵေႃႈ ၸၢင်ႈပဵၼ်လႆႈၶႃႈ။ ၵွပ်ႈၼၼ် ပီႈၼွင်ႉတႆးၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၼႆႉၼေႃႈ ဝႃႈလွင်ႈတၢင်းမၼ်းတေပဵၼ်ၸိူင်ႉႁိုဝ်ၼႆႉၼေႃႈ။ ၵွပ်ႈဝႃႈ ႁဝ်းၶႃႈတေလႆႈႁၼ် လၢႆလၢႆပွၵ်ႈယဝ်ႉၵေႃႈ လၢႆၵမ်းၼႆႉၼေႃႈ တီႈသိုၵ်းမၢၼ်ႈၶဝ် ၶဝ်ႈသိမ်းတပ်ႉပျီႇတူႉၸိတ်ႉၼႆႉၼေႃႈ မႃးတႄႇပဵၼ် မိူဝ်ႈၵွၼ်ႇပူၼ်ႉမႃး မိူဝ်ႈ 2019 ၼၼ်ႉၼႆႉၼေႃႈ သိုၵ်းမၢၼ်ႈၶဝ် သိမ်းဢဝ်ပႅတ်ႈ တပ်ႉပျီႇတူႉၸိတ်ႉၵွင်းၶႃးၼႆႉၼေႃႈ ဢၼ်ပဵၼ်ပျီႇတူႉၸိတ်ႉ တီႈပဵၼ်ပီႈၼွင်ႉၶၢင်ႁဝ်းၼႆႉၼေႃႈ ပျီႇတူႉၸိတ်ႉၵွင်းၶႃးၼႆႉၼေႃႈ ဢၼ်ၼၼ်ႉၵေႃႈ သိုၵ်းမၢၼ်ႈၶဝ် ႁုပ်ႈသိမ်းဢဝ်ပႅတ်ႈၼႆႉၼေႃႈ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ဢမ်ႇပႆႇလၢမ်းၶၢတ်ႈလႆႈမိူၼ်ၵၼ်ၼႆႉၼေႃႈ သိုၵ်းမၢၼ်ႈၶဝ် ထႅမ်ႁႅင်းသိုၵ်းၶဝ်ႈမႃးၼႂ်း ၼႃႈတီႈပျီႇတူႉၸိတ်ႉဝၢၼ်ႈပၢင်ႇၼႆႉၼႆႉၼေႃႈ မီးၽႅၼ်ၵၢၼ်ၸိူင်ႉႁိုဝ်လႄႈ မီးလွင်ႈမီးတၢင်းၸိူင်ႉႁိုဝ်ၼႆႉၼေႃႈ ၼႆႉၵေႃႈ ပႂ်ႉထွမ်ႇတူၺ်းၶၢဝ်ႇတူၺ်းငၢဝ်း ၶေႃႈၸွမ်းၵၼ်ထႅင်ႈၼႆႉၼေႃႈ ဝႃႈလွင်ႈတၢင်း တေပဵၼ်ၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉ ၶႃႈၸၢႆးၼုမ်ႇၼႆႉၵေႃႈ တေမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ ၼႆႉၵေႃႈ ၼမ်ႉထူမ်ႈၼႂ်းမိူင်းသၼ်လွႆၸိုင်ႈတႆးၶႃႈ လၢႆလၢႆပိုၼ်ႉတီႈၼႆႉၼေႃႈ ဝႃႈတေပဵၼ် တီႈဝဵင်းတၢင်ႉယၢၼ်းၵေႃႈလီၼႆႉၼေႃႈ ၼမ်ႉထူမ်ႈသုင်ဝႆႉၼႆႉၼေႃႈ ပီႈၼွင်ႉတႆးၶႃႈၼႆႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပီႈၼွင်ႉတႆးၶႃႈ လႆႈထူပ်း ၽေးသၽႃႇဝၼႆႉၼေႃႈ ၼမ်ႉထူမ်ႈၼႆႉၼေႃႈ ဝႃႈတေပဵၼ် မိူင်းတႆးပွတ်းၸၢၼ်းၼႆႉၼေႃႈ တီႈဝဵင်းႁူဝ်မိူင်းၼႆႉၼေႃႈ ထုင်ႉဝၢၼ်ႈႁၢတ်ႇ ၸႄႈတွၼ်ႈလၢင်းၶိူဝ်းၼႆႉၼေႃႈ တႃႈသူပ်းတဵင်းၼေႃႈ ၼႆႉၵေႃႈ ၼမ်ႉၶူင်းၼႆႉၼေႃႈ လူင်းမႃးထူမ်ႈၼႆႉၼေႃႈ ၼမ်ႉၶူင်းၵေႃႈ ၶိုၼ်ႈသုင်တႄႉတႄႉၼႆႉၼေႃႈ ထူမ်ႈဝၢၼ်ႈႁိူၼ်း ပီႈၼွင်ႉတႆးၶႃႈ တီႈယူႇတီႈတႃႈသူပ်းတဵင်းၼႆႉၼေႃႈ တီႈယူႇဝႆႉၸမ်ၽင်ႇၼမ်ႉၶူင်းၼၼ်ႉၼႆႉၼေႃႈ ပီႈၼွင်ႉတႆးၶႃႈၼႆႉၵေႃႈ တေလႆႈႁၼ်ၶၢဝ်ႇၵၼ်ၼိူဝ် သူဝ်ႇသျႄႇဢွၼ်ႇလၢႆး ယဝ်ႉတင်းၼမ်ၼႆႉၼေႃႈ တီႈဢၼ်ၼမ်ႉၶူင်း လႆထူမ်ႈတႃႈသူပ်းတဵင်း တႃႇတေၶၢမ်ႈၼမ်ႉၶူင်းသေလႄႈ ၶဝ်ႈမႃးတီႈႁူဝ်မိူင်းၼႆႉၼေႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပီႈၼွင်ႉတႆးၶႃႈ လၢႆလၢႆၸႄႈဝဵင်း လၢႆလၢႆဢွင်ႈတီႈၼႆႉၼေႃႈ လႆႈထူပ်းၽေးသၽႃႇဝၼမ်ႉထူမ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁႂ်ႈလႆႈၸဵဝ်းၽၢၼ်ႇပူၼ်ႉ ဝႆးဝႆးၼႆႉၼေႃႈ ၼင်ႇႁိုဝ်ပီႈၼွင်ႉတႆးၶႃႈ ပေႃးတေ လွတ်ႈၽေးၼႆႉၵေႃႈ တေလႆႈဝႆႉသတိဝီႇရိယၵၼ်ၼမ်ၼမ်ၼႆႉၼေႃႈ။ ၵွပ်ႈဝႃႈ ၶၢဝ်းႁိုဝ်ၶၢဝ်းၽူၼ်ၼႆႉၵေႃႈ ပီၼႆႉ တေလႆႈႁၼ်ဝႃႈ ၼမ်ႉထူမ်ႈဝႆႉ ဢမ်ႇဝႃႈတေပဵၼ် မိူင်းသၼ်လွႆၸိုင်ႈတႆးၶႃႈ မိူင်းၶႄႇ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ဢမ်ႇဝႃႈ ဝၢၼ်ႈလႂ်မိူင်းလႂ်ၼႆႉၵေႃႈ လႆႈထူပ်းၽေးၼမ်ႉထူမ်ႈၵၼ် ၵူႈတီႈၵူႈတၢင်း ၵေႃႈဝႃႈလႆႈၶႃႈ။ ပီၼႆႉၶႃႈ ၽူၼ်ၵေႃႈ တူၵ်းတင်းၼမ်ၼႆႉၼေႃႈ။ ဢေႃႈၶႃႈ တႄႉၶမ်ႈၶိုၼ်းၼႆႉၶႃႈ ၸၢႆးၼုမ်ႇၼႆႉၵေႃႈ တေယၢၼ်ၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်သဵင်ယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉၽွင်ႈၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ။ မႂ်ႇသုင်ၶႃႈ။